ၶႃႈ ၸဝ်ႈၶူး။ ဢေႃႈ မႂ်ႇသုင်။ မႂ်ႇသုင်ၶႃႈ ၸဝ်ႈၶူး။ ဢေႃႈ မႂ်ႇသုင်။ ၸဝ်ႈၶူး။ ဢေႃႈ မႂ်ႇသုင်။ ဢေႃႈ သင်ၶမ်း ဢၢၼ်ႇလႃႈၼေႃႈ။ ဢၼ်ၼၼ်ႉ သမ်ႉဢဝ်ယိင်းဝႃႈ ၸဝ်ႈၶူးၼႆႉၵေႃႈ ပီႈၵေႃႈ ဢၢၼ်ႇလႃႈ သင်ၶမ်း ဢၢၼ်ႇတွၼ်ႈၽိုၵ်းလူမၼ်းၼႃႇ။ တၢင်း။ ဢၢၼ်ႇလင်လင်။ ပၢင်း ၵၢၼ်း တၢၵ်ႇ တၢၵ်ႇ ပၢၵ်ႇ တတ်း ပတ်ႉ ၵပ်ႇ ၸပ်း ၵၢင်း တၢင်း။ ၼႆႉၵေႃႈ ဢဝ်ၼေႃႈ ဝႃႈၵေႃႈ ပၢင်း ၸၢၼ်း ပၢၼ်း ၸၢမ်း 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 ၸႂ်ႈ တၢမ်း ၵၢႆး တၢႆး တၢႆး ၵၢဝ်း တၢဝ်း တၢၵ်ႇ တၢၵ်ႇ ပၢၵ်ႇ ၵပ်ႇ ဢိင်း ၼႆၼၼ်ႉ ၵိၼ် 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 တိၼ် ပိၼ် ၸိတ်ႇ တိတ်ႇ ပိၵ်ႇ တိၵ်ႇ တိပ်ႇ တိၼ် တိၼ် ပိၵ်ႇ ဢိၵ်ႇ ၶႃႈ။ ၼႆႉပဵၼ်ယၢင်ႇၼႆ တေႃးတဵၵ်း တေႃးတဝ်ႇ တေႃးတဵၵ်း တေႃးတဵၵ်း ဢီ ယၢင်ႇၽႅတ်ႈ တႅၼ်းယၢင်ႇၽႅတ်ႈ။ တႃႉၽႅတ်ႈၶႃႈ။ ဢၢၼ်ႇမႂ်ႇလူး ဢၢၼ်ႇမႂ်ႇလူး။ တိတ်ႇ ၵိပ်ႇ ပိၵ်ႇ တူဝ်ယၢင်ႇၼႆ ငႃႉၽႅတ်ႈ။ တိုင်း ပိုင်း တိုၵ်ႇ တိုၵ်ႇ ၸိုတ်ႇ ၸုမ်း ၸုၵ်ႇ ၸုတ်ႇ ပုပ်ႇ။ ပေႃးပဵၼ်မၢႆၼႆႉ မၼ်းတႅၼ်းပႃႉၽႅတ်ႈဢႃႈ။ ပႃႉၽႅတ်ႈ ပုပ်ႇၼႆႉ ပုပ်ႇ ပုပ်ႇ ပုပ်ႇ။ ဢၢၼ်ႇမႂ်ႇလူး ဢၢၼ်ႇမႂ်ႇလူး တူဝ်ၼႆႉ ဢၢၼ်ႇမႂ်ႇလူး။ ပုပ်ႇ ၸေႃး ၸၢၼ်း သ ဢူး ၸူး ၸုင်း ယိမ်ႇလႆႈဝႃႈ ၸဝ်ႈၶူး ၸင်ႇမႃးလႆႈသွၼ်ယူႇ ၸိူင်ႉၼႆၼႆႉ။ တီႈဢမ်ႇလႆႈသွၼ် ၵေႃႈသွၼ်မႃးမူတ်းယဝ်ႉၼႃႇ ၸိူင်ႉၼၼ်ၼႆႉ ဢၢၼ်ႇမႃးမူတ်းယဝ်ႉၼႃႇ။ ပုၼ်ႇ တုမ်ႇ ၼႆၶႃႈ။ ၸုပ်ႇ တူၺ်းလႆႈသွၼ်ၼႆႉ ၸဝ်ႈၶူး လႆႈသွၼ်ၼႃႇ ၸီႇလိူၼ်။ ဢမ်ႇလႆႈသွၼ်ၼႃႇ။ ၶမ်ႈၼၼ်ႉ ႁတ်းၶဵဝ်ဝႆႉ ဢမ်ႇၸႂ်ႈဢေႈ။ ႁဝ်းလႆႈ ၸႂ်ႈ တူဝ်မႄႈလႄႈ ႁဝ်းလႆႈပွင်ႇမူတ်း သွင်ဢၼ်ၵေႃႈ ဢမ်ႇလႆႈပွင်ႇ။ ပွင်ႇဝႃႈမူတ်းဢႃႈ ဢၢၼ်ႇမႃးမူတ်း။ ၼၼ်ႉလႄႈ။ ၼႆႉ သွၼ်မႃးမူတ်းဢႃႈ။ လေႃးလိင်း သေႃးသိူဝ်ၼႃႇ။ လေႃးလိင်းဢႃႈ ၸႂ်ႈ လေႃးလိင်းဢႃႈ မၼ်းၸႂ်ႈ သေႃးသိူဝ် သေႃးႁၢင်ႇ။ သေႃးသိူဝ် သရဢႃႇ သႃႇ။ မၼ်းမီးသေႃးသိူဝ် မီးသေႃးသိူဝ်။ ဢေႈ လေႃးလိင်း။ သေႃးသိူဝ်။ သေႃးသိူဝ် သေႃးသိူဝ်။ ဢၢၼ်ႇဝႆႉ။ သႃႇဢၢတ်ႇ ၼႆၼေႃႈ။ မၼ်းၸႂ်ဢိတ်းၵႂႃႇ။ တင်းဢၢၼ်ႇ တင်းထၢမ် တင်းထၢမ် တင်းဢၢၼ်ႇ တင်းလိူဝ်ၼႆႉ ပီႈၼွင်ႉ။ မႆႉထူဝ်းၶႃႈ။ မႆႉထူဝ်း။ ဢၢၼ်ႇမႃႉ။ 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 သဵင်မၼ်းပႆႇလႆႈလီ ဢဝ်ဢၢၼ်ႇဢွၵ်ႇ ႁိူင်းသဵင်မႆႉထူဝ်းဢွၵ်ႇ ၶႅမ်ႉဢွၵ်ႇလီလီ။ ဢၢၼ်ႇမႃႉ။ မႆႉထူဝ်းပဵၼ်သဵင်ယၢင်ႇ။ မႆႉထူဝ်းမႃႉ။ ၼၼ်ႉၵေႃႈ ၼၼ်ႉၵေႃႈ ပဵၼ်သဵင်ၸမ်ႈ။ ဢၢၼ်ႇမႃႉ။ ၼၼ်ႉၼႃႇ။ ဢၢၼ်ႇမႃႉ။ ဢၢၼ်ႇမႃႉ။ မႃႉ။ မႃႉ။ ဢၢၼ်ႇမႃႉ။ လၢၵ်ႈယၢဝ်းယၢဝ်း လၢၵ်ႈသဵင်ယၢဝ်းယၢဝ်း မႃႉ ၼႆႉယၢဝ်းယၢဝ်း။ ဢၢၼ်ႇမႃႉ။ ဢၢၼ်ႇႁႂ်ႈၵမ်းလူး ဢၢၼ်ႇၵမ်းလူး သဵင် ဢဝ်သဵင်လႂ်လႂ်ၵေႃႈ ဢၢၼ်ႇဝႆႉ။ ဢၢၼ်ႇမႃႉ။ ၼၼ်ႉၼႃႇ။ ပၢၵ်ႇၵႃး။ ၵေႃးၵႆႇ သရဢႃး ၵေႃးၵႆႇၼႆႉ ဢၢၼ်ႇဝႃႈၸိူင်ႉၼႆ။ ၵေႃႉၵႆႇ ၵႃႇ။ ဢိူဝ်ႈ ၵႃႇ ပေႃးပဵၼ်တေႃႇတဝ်ႇလူး သမ်ႉတေသဵင်တေမိူၼ်ႁိုဝ်။ တၢၵ်ႇ။ တၢၵ်ႇ။ ဢိူဝ်ႈ ၼၼ်ႉၵေႃႈၼႃႇ ၵေႃႉၵႆႇ ၵေႃႉၵႃႇ တေႃႇတဝ်ႇၵေႃႈ တၢၵ်ႇ ၼၼ်ႉၵေႃႈၼႃႇ။ တၢၵ်ႇယႃႈ။ တၢၵ်ႇ ယႃႈ။ တၢၵ်ႇယႃႈ။ ဢိူဝ်ႈ ၼၼ်ႉလႄႈ ဢိူဝ်ႈ ၼၼ်ႉလႄႈ တၢၵ်ႇယႃႈ ၼၼ်ႉလႄႈ မႅၼ်ႈ။ တၢၵ်ႇယႃႈ။ ဢိူဝ်ႈ ၼၼ်ႉလႄႈ ဢွၵ်ႇသဵင်ပီႈပီႈ ၸိူင်ႉၼၼ်ၼႃႇ။ ဢဝ်တူဝ်ၼၼ်ႉ။ တၢမ်ႁႃ ၼႆႉၼၼ်ႉ။ ဝႃႈၵေႃႈ တၢမ်ႁႃ။ တၢမ်ႁႃ။ ဢိူဝ်ႈ။ တၢမ်ႁႃ မၼ်းၵေႃႈမီးဢီႈသင် ဢိူဝ်ႈ ပီႈဢွၵ်ႇသဵင်ဢီႈသင်ၼၼ်ႉၼႆ။ ဢွၵ်ႇသဵင်ပီႈပီႈလူး ပေႃးတၢမ်ၵေႃႈပဵၼ်တူဝ်ၼႆႉၵေႃႈ တေႃႇတဝ်ႇ သရဢႃ မေႃမႃ မႆႉၸတဝႃႇၼႆႉၵေႃႈ ပေႃးတၢမ်ၵေႃႈ ဢၼ်ၼႆႉ မႆႉယၢင်ႇၵေႃႈမႆႉမီး။ တၢမ်ႁႃ။ တွင်းဝႆႉၼႃႇ တွင်းဝႆႉၼႃႇ ပေႃးမၼ်းပႆႇမီးမႆႉယၢင်ႇၶဝ်ႈမႃးၼႆႉၼႃႇ ယႃႇပေၵႂႃႇဢွၵ်ႇသဵင်တၢင်ႇမဵဝ်းၼႃႇ။ ႁႂ်ႈႁိုဝ်တွင်းဝႃႈ တၢမ်ႁႃ။ ႁႃး။ တၢမ်ႁႃ။ တၢမ်ႁႃ။ ဢိူဝ်ႈ တၢမ်။ ၼိုင်ႈ သွင် သၢမ် တၢမ်ႁႃ။ ဢိူဝ်ႈ ၼၼ်ႉၵေႃႈ ဢွၵ်ႇသဵင်ပီႈပီႈၼၼ်ႉၵေႃႈ။ ၵၢၵ်ႇသႃႇယဝ်ႉ။ ၵၢၵ်ႇသႃႇ။ ႁႃး ဢိူဝ်ႈ ဢၼ်ၼၼ်ႉ။ ၵၢၵ်ႇသႃႇ။ ဢိူဝ်ႈ ၵၢၵ်ႇ ၵၢၵ်ႇသႃႇ။ ၵၢၵ်ႇသႃႇ။ ဢိူဝ်ႈ ၵၢၵ်ႇ ၵၢၵ်ႇ ဢၼ်ၼႆႉၼႆႉ ၼႆႉၵေႃႈ ၵၢၵ်ႇသႃႇ။ တၢၵ်ႇ ၵၢၵ်ႇၼႆႉ သဵင်မိူၼ်ၵၼ်ၼႆႉ သၢမ်တူဝ်ၼႆႉ သၢမ်တူဝ်ၼႆႉ သဵင် တၢၵ်ႇ ၼႃႇ ၼႃႇ။ တၢၵ်ႇယၢၵ်ႇၼႆႉ ၸဝ်ႈၶုၼ်ၼၼ်ႉ။ မီးလႄႈ တၢၵ်ႇယၢၵ်ႇ မီးလႄႈ ထႅဝ်ၼႂ်းၵၢင်ၼႆႉ ယိင်ႈတိုၼ်းဝႃႈ မၼ်းၵႆဝႃႈ ႁိုဝ်ၵေႃႈၼၼ်ႉ။ ၼႆႉ တၢၵ်ႇယႃႈ။ တၢၵ်ႇယႃႈ ယႃႈၼေႃႈ။ ဢိူဝ်ႈ။ ယႃႈ ႁိုဝ်။ ဢိူဝ်ႈ။ တၢၵ်ႇယႃႈ။ ဢိူဝ်ႈ။ ယႃႈၸိုတ်ႇ ၼၼ်ႉ ပုၼ်ႉၼၼ်ႉၼၼ်ႉ။ ဢၼ်ၼႆႉ ဢၼ်ၼႆႉ ဢဝ်လႄႈ ဢၼ်ၼႆႉ။ ယႃႈၸိုတ်ႇ။ ဢိူဝ်ႈ။ ၸႂ်ႈ ၸႂ်ႈ။ သဵင်ယၢဝ်းၼႃႇ ၸိုတ်ႇ။ ယႃႈၸိုတ်ႇ။ ဢိူဝ်ႈ ၼၼ်ႉၼႃႇ။ ၵမ်းၼႆႉ ပၼ်ယိင်းဝူၼ်ႉၵမ်းလူး။ ၵေႃႈတူဝ်ၼႆႉ ဢၢၼ်ႇဝႃႈၼႆ ၵေႃႉၵႆႇ သရႃႇဢႃ တေႃႇတဵၵ်း ၼႆႉ ဢၢၼ်ႇဝႃႈႁိုဝ်။ ၵၢတ်ႇ။ ဢိူဝ်ႈ ဢၼ်ၼႆႉ ဢၢၼ်ႇဝႃႈ ၵၢတ်ႇ။ ပေႃး ၸေႃးၸၢၼ်း သရႃႇဢႃ တေႃႇတဵၵ်း သမ်ႉဢၢၼ်ႇဝႃႈႁိုဝ်လႃႇ။ ၸၢတ်ႇ ၸၢတ်ႇ။ ဢိူဝ်ႈ ဢၢၼ်ႇမႂ်ႇ ဢႃႈ။ ၵၢတ်ႇ ၸၢတ်ႇ။ သဵင် ဢၢၼ်ႇသဵင်ယၢဝ်းၼႆႉ ၸေႃးၸၢၼ်း သရႃႇဢႃ တေႃႇတဵၵ်း ၼႆႉပဵၼ်သဵင်ယၢဝ်းၼႃႇ ဢၢၼ်ႇမႂ်ႇၼႃႇ။ ၵၢတ်ႇ ၸၢတ်ႇ။ ဢိူဝ်ႈ ၼၼ်ႉလႄႈ ဢဝ်။ ဢူဝ်ႈ ၼေႃႈ ယၢပ်ႇတႄႉယၢပ်ႇဝႃႈတႄႉၵွၼ်ႇၼႆႉ မေႃၼႆႉ မၼ်းငၢႆႈငၢႆႈႁေ။ ဢဝ်ၼႆဝႃႈ ၵၢတ်ႇ ၸၢတ်ႇ။ မေႃလူးၼႃႇ ဢၼ်ၼႆႉဢၢၼ်ႇလႆႈလူးၼႃႇ ဢၼ်ၼႆႉမႅၼ်ႈဢၵၢတ်ႇ ပေႃးပႆႇမၢႆ သွင်တူဝ်ၼႆႉမႃးလေႃးၵၼ်ၼႃႇ မၼ်းပဵၼ်တူဝ်ၽႅတ်ႈၼၼ်ႉၼႃႇ ဢေႃႈ ၸွႆႈမၼ်းၵႃႈၼႃႇ ပေႃးပႆႇမၢႆၼႆႉ ပဵၼ်တူဝ်ၽႅတ်ႈမၼ်း။ ဝႃႈ ၵၢတ်ႇ ၸၢတ်ႇ။ ၵေႃႉၵႆႇမႃးသႂ်ႇ ဢၼ်ၼၼ်ႉၼႃႇ ဢၼ်ၼၼ်ႉၼႃႇ ၵၢပ်ႇ။ ဢိူဝ်ႈ ၵၢပ်ႇ ပေႃးၸေႃးၸၢၼ်း မႅၼ်ႈဢၵၢတ်ႇ ပေႃးပႆႇမၢႆလူး သမ်ႉဢၢၼ်ႇဝႃႈ ၸၢပ်ႇ ၸၢပ်ႇ။ ဢိူဝ်ႈ ဢိူဝ်ႈ။ ၵၢပ်ႇ ၸၢပ်ႇ။ ဢိူဝ်ႈ ၼၼ်ႉၵေႃႈ ဢဝ်တူဝ်ၼၼ်ႉ။ ယၢပ်ႇၼႃႇ မႄႈ မႄႈ။ ဢၼ်ၼၼ်ႉၵေႃႈ ႁွင်ႉႁႃမႄႈ ႁွင်ႉႁႃပေႃႈၸဝ်ႈ။ တၢတ်ႇ ၸုတ်ႇ။ ဢဝ် ဢိူဝ်ႈ။ တၢတ်ႇ ၸုတ်ႇ။ ဢိူဝ်ႈ တတ်းၼႃႇ တတ်းၼႃႇ တတ်း။ တတ်း တတ်း တႃႉ ၸုတ်ႇ တႃႉ ၽႅတ်ႈ တတ်း ၸုတ်ႇ တတ်း လႄႈၵေႃႈ ဢၼ်ယၢင်ႇထႅင်ႈ ၸႃႉ ၵႃႉ ၸႃႉ တိုတ်း ၵႃႉ ၽႅတ်ႈ ဢိူဝ်ႈ ၸုၵ်ႇ တတ်း ၸုၵ်ႇ ၼႃႇ။ ႁဵတ်းၵၢၼ်ႁၢင်ႈ ၼၼ်ႉၼႃႇ လဵၼ်ႈမၼ်းၸႅတ်ႈ ၸႅတ်ႈ။ ၸႅတ်ႈၵေႃႈႁဵတ်းမေႃႈ မေႃႈၼႃႇၶႃႈ မေႃႈၼႃႇၶႃႈ။ ၵႃႈတၼ်းမၼ်းၵေႃႈလႄႈ မေႃႈၶႃႈ။ ႁႅင်းဢီႈသင်ၵေႃႈ ပေႃးယိၼ်းလီႁႄႉ။ မေႃၶႃႈၼႆႉ ဢမ်ႇပႆႇမေႃၶႃႈ။ ဢေႃႈ မေႃၼႃႇ ၶႅၼ်းၼႃႇ ၶႂ်ႈၶဝ်ႈမႃး ၶဝ်ႈမႃးၸႂ်သူဝႆႉၼႃႇ ၶႂ်ႈၶဝ်ႈမႃးပဵၼ်ပေႃႉသူၼႃႇ။ ၼၢင်းၼူၼ်းမေႃၼႃႇ ဢိူဝ်ႈ ယႃႇပေယုမ်ႇမၼ်း မၼ်းၶႅၼ်းႁဵတ်းၶႂ်ႈၼႃႇ ဢူၺ်းၼၼ်ႉ။ ၶႂ်ႈမႃးႁဵတ်းၵေႃႉသူဝႃႈ သူငဝ်ဝႃႈ။ ၸဝ်ႈဝႃႈ ပိူၼ်ႈၶႅၼ်းၵေႃႈ ႁဝ်းၵေႃႈၶႅၼ်း။ ၵူႈသႅင်ၶမ်း ၵူႈသႅင်ၶမ်းငဝ်ဝႃႈ ၵူႈသႅင်ၶမ်းႁႆႈဝႃႈ။ ယိင်ႈငဝ်လူး ယိင်ႈၼႆႉ ပေႃးၼၼ်ပေႃးၵေႃႈ ယိင်ႈငဝ် ပေႃးထိုင် 10 မူင်း။ ၵမ်းမႂ်ႇထိုင်ၵမ်းပီၵေႃႇဝႃႈၶႃႈ ၸဝ်ႈၶူး။ ၵမ်း ဢိူဝ်ႈ ဝၼ်းၼၼ်ႉ တူၺ်းၼႃႇ ဝၼ်းၼၼ်ႉၵေႃႈ ၽူႈတီႈသွၼ်ထႅင်ႈဢၼ်ၼႃႇ ဝၼ်းၼၼ်ႉၼႃႇ။ ၼၼ်ႉ တူဝ်ၼႆႉ ဢၢၼ်ႇဝႃႈၼႃႇ တူဝ်ၼႆႉ ဢၢၼ်ႇဝႃႈၼႃႇ။ ၸိပ်ႇၽႃႉ။ จีบ ဢေႃႈ ผ้า จีบผ้า ผ้า ဢၢၼ်ႇမႂ်ႇလူး ဢဝ်လိူၼ်ဢၢၼ်ႇမႂ်ႇလူး ဢၢၼ်ႇမႂ်ႇလူး။ จีบผ้า ဢိူဝ်ႈ ၼၼ်ႉၼႃႇ သဵင်ယၢဝ်းၼႃႇ ဢၼ်ၼႆႉပဵၼ်သဵင်ယၢဝ်း จีบ ဢၼ်ၼႆႉၵေႃႈ သဵင်ယၢဝ်းၵၼ်ၼႃႇ သဵင်ယၢဝ်းၼႃႇ จีบผ้า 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 ဢိူဝ်ႈ ၼၼ်ႉၼႃႇ တူၺ်းၼႃႇ กินยา ဝႃႈၵေႃႈ หากิน ဢိူဝ်ႈ ၼၼ်ႉလႄႈ ဢဝ် ဢၢၼ်ႇမႂ်ႇလူး။ หากิน ဢိူဝ်ႈ หากิน ဢဝ် ဝႃႈၶူးၶဝ် ဢေႃႈၶႃႈ လီဝၼ်းထႅင်ႈၵေႃႈ ၼဵၵ်းၶဝ်ႈမႃး ၵျႃႉမႃး ၸဝ်ႈၼၢင်းၶဝ် ၸဝ်ႈၶူးၼႆႉ ဢဝ်ၵေႃႈဢၢၼ်ႇတူၺ်းၼေႃႈ။ หากิน ဢိူဝ်ႈ หากิน မႅၼ်ႈယဝ်ႉဝႃႈ ဢိူဝ်ႈ หากิน ၼႆႉလႄႈ ဢဝ်တူၺ်းၼေႃႈ ဢဝ်ဝႃႈၵေႃႈ ဢၢၼ်ႇဝႃႈၵၼ်ၼႃႇ တူၺ်းၼႃႇ ဢၢၼ်ႇ ตีนหลี မၼ်းလီမၼ်းလိူဝ် ၶဝ်ၼႃႇ ตีนดี ၼႆယူႇ။ ႁဝ်းၶဝ်ႈမႃးလႆႈၼႆႉ။ ဢေႃႈ။ ဝႃႈလိၵ်ႈလႃႇ ဢမ်ႇထၢမ်ဢႃႈ။ ဢူဝ်ႇၶေႇ ဝႃႈလိၵ်ႈ ႁဝ်းလိၵ်ႈၵွၼ်ႇ။ ဝႃႈလိၵ်ႈ ဝႃႈလိၵ်ႈ။ ဢဝ်တူဝ်ၼႆႉ တူၵ်းလူင်းဝႃႈၵေႃႈ ၵေႃႈ မိူၼ်ၵၼ်ၼႃႇ ၼႆႉ ด เด็ก สระอี ၼႆႉ ဢၢၼ်ႇဝႃႈၵေႃႈ ตีนดี ၼႆၼၼ်ႉ။ ตีนดี ตีนดี ဢိူဝ်ႈ ၸႂ်ႈ ตีนดี ဢီႈသင်ၼႆၵေႃႈ ပေႃးလီၼႆႉ မၼ်းပဵၼ် ล ลิง ၼႃႇ။ ၸႂ်ႈလႃႇ ၸႂ်ႈပဵၼ်လီၼႆႉ ပဵၼ် ပဵၼ် ล ลิง တူဝ်ၼၼ်ႉၼႃႇ။ ပေႃးပဵၼ် ล ลิง สระอี ไม้จัตวา ၼႆႉၼႃႇ ပေႃးလီၼႆႉ ပဵၼ်တူဝ်ၼႆႉၼႃႇ။ ဢၼ်ၼႆႉ ด เด็ก ၼႆႉ อี ၼႆႉ ဢၢၼ်ႇဝႃႈၵေႃႈ ဢဝ်ၵေႃႈ ด เด็ก สระอี ဢၢၼ်ႇဝႃႈၵေႃႈ ด เด็ก สระอี ပွင်ႇဝႃႈႁိုဝ်ၼႆၵေႃႈ ตี ႁႃႉ ဢၢၼ်ႇဝႃႈၵေႃႈ ด เด็ก สระอี ဢႃႈ ตีนดี ၸႂ်ႈ ဢၢၼ်ႇတူဝ်ၼႆႉ တူဝ်လဵဝ်ၵၼ် ဢၢၼ်ႇတူဝ်ၼႆႉ တူဝ်လဵဝ်ၵၼ် ဢၢၼ်ႇတူဝ်လဵဝ် တူဝ်ၼႆႉၵၼ် ဢၢၼ်ႇဝႃႈၵေႃႈ တူဝ်ၼၼ်ႉၼႃႇ။ တူဝ်လႂ်ဝႃႈၼေႃႈ ဢွမ်ႇၸႂ်။ ၼၼ်ႉၼႃႇ ဢၼ်ၶူးၸီႉမႃးလႄႈၼႃႇ တူဝ်ၼႆႉ ဢၢၼ်ႇဝႃႈၵေႃႈ ဢၼ်ၶူးၸီႉမႃးလႄႈၼႃႇၵေႃႈ ၼၼ်ႉၼႃႇ တူဝ်ၼၼ်ႉ။ ပဵၼ်ပၼ်ႇၼူၵ်ႉဝႃႈ ၸဝ်ႈၶူး ၸဝ်ႈၶူးပဵၼ်ပၼ်ႇၼူၵ်ႉဝႃႈ။ သဵင်ဝႃႈၵေႃႈၼႃႇ။ တူဝ်လႂ်။ ၵေႃႈ ၼၼ်ႉၼႃႇ တူဝ်ၼၼ်ႉ သဵင်ဝႃႈၼႃႇ တူဝ်ၼၼ်ႉ ဢၼ်ၶူးၸီႉၼႃႇ ၼၼ်ႉၼႃႇ သဵင်ဝႃႈၵေႃႈ ต อี ดี ဢိူဝ်ႈ ดี ดี ၼႃႇ ဢမ်ႇၸႂ်ႈလီၼႃႇ ดี ดี ဢဝ်ဢၢၼ်ႇ ဢိူဝ်ႈ ဢဝ်ဢၢၼ်ႇတူဝ်ၼႆႉမႂ်ႇ ဢဝ်တူဝ်ၼႆႉဢၢၼ်ႇမႂ်ႇ ဢဝ်တူဝ်ၼႆႉဢၢၼ်ႇမႂ်ႇ။ ดินดี ဢိူဝ်ႈ ดินดี ဢဝ် ဢဝ် ดี ဢဝ်တူဝ်ၼႆႉလူး ဢဝ်တူဝ်ၼႆႉလူး။ ตึกตึก ႁႃး ဝႃႈၵေႃႈ ตึกตึก ดึกดึก ดึก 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 ดึกดึก ตึกตึก ၵေႃႈ ตึกตึก ดึกดึก ၼႆႉၼႃႇ မၼ်းၸိုဝ်ႈသဵင်ၼႃႇ မၼ်းၸိုဝ်ႈသဵင်ၸမ်ႈၼႃႈၵၼ်ၼႃႇ ပဵၼ်သဵင်ယၢင်ႇ သဵင်ယၵ်းၼႃႇ သဵင်ယၵ်းၼႃႇ ယၵ်း ၸမ်ႈၼႃႈၵၼ်။ ဢၼ်ၼၼ်ႉၵေႃႈ ตึก ตึกตึก ဢိူဝ်ႈ ၼၼ်ႉၼႃႇ ดึกดึก ၼၼ်ႉၼႃႇ ด เด็ก ไม้หัน ก ไก่ ဢၢၼ်ႇဝႃႈၼႆ။ ต หลังกาย ตึก ဢေႈ မၼ်းတေတၢင်ႇ မၼ်းတေတၢင်ႇ ပဵၼ်ไม้หันอากาศ ဢႃႈ ၵေႃႈ ต หลังกาย ตึก တၢင်ႇတီႈလႂ်ၼႆႉ ၼၼ်ႉၼႃႇ တူၺ်း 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 ၼႆႉ တူၺ်းလူး မၼ်းမီးယၢင်ႇ ၵေႃႈ ไม้โท ၵေႃႈဝႃႈ ต หลังกายตึก ไม้ตรี ไม้จัตวา ไม้หันอากาศ ၼႆႉ တူဝ်ၼၼ်ႉၼႆႉ ဢၼ်ႁဝ်းႁဵၼ်းမႃးထိုင်မိူဝ်ႈလဵဝ်ၼႆႉ ပဵၼ်တူဝ်ၼၼ်ႉၼႃႇ ไม้หันอากาศ ၼႃႇ။ ตึก ၼႆႉ ၸဝ်ႈၶူး။ ၼႆႉ တူဝ်ၼႆႉ တူဝ်လဵဝ်ၵၼ်ၼႃႇ။ ႁႃး။ ตึก ႁႃး จับ ၼႆႉ။ จึก မႃး จึก မႃး ၸိူၵ်ႈ ဢီႈသင် ၶဝ်ၼႃႇ တူဝ်ၼႆႉ ဢၼ်ၼၼ်ႉၼႃႇ။ ดัก กับ ၼႃႇၶႃႈ။ ဢိူဝ်ႈ ดัก ดัก ဢႃႈ ดัก ဢူၺ်း ดัก กับ ၼေႃႈ။ ဢိူဝ်ႈ ၼေႃႈ။ ထုၵ်ႇတွင်းၼႃႇ ဢၼ်ဝႃႈ ယၢမ်ႈႁဵၼ်းတူဝ်ပေႃးမႃး လၢႆဝၼ်းပူၼ်ႉမႃးၼႆႉ ထုၵ်ႇတွင်းၼႃႇ။ ၶိုၼ်းၼႃႇ တူၺ်းၶိုၼ်းၼႃႇ ၶိုၼ်းၶဝ်ႈတူၺ်းၶိုၼ်းၼႃႇ ဢၼ်ၶူးတၢင်ႇဝႆႉၼႆႉ။ ၼၢင်းၼူၼ်းၼႆႉ ၶႅၼ်ႇၼႃႇလႄႈ ၸဝ်ႈၶူးၼႆႉၵေႃႈ။ ဢႃႈ ၼေႃႈ။ ၶူးၼၼ်ႉလႄႈ။ မိူဝ်ႈၶူးမိူဝ်းသွၼ်ၼၵ်းၵွၼ်ႇၼႃႇ မႃးႁဵၼ်းလူး သႅၼ်ၶမ်းၶႂ်ႈမႃးႁဵၼ်းလူး ႁၢႆၼႃႈၵႂႃႇ။ ယိင်ႈမိူဝ်ႈႁဵၼ်း ယိင်ႈမိူဝ်ႈႁဵၼ်းသၢမ်ၶမ်ႈ ႁေၵေႃႈ ၶူးၸမ်ႁၼ်ၼႆႉ ပေႃးဝႃႈ မိူဝ်ႈႁဵၼ်းသၢမ်ၶမ်ႈ မိူဝ်ႈႁဵၼ်းတီႈဢေႃႈ။ မိူဝ်ႈႁဵၼ်းတီႈၽႂ် မိူဝ်ႈႁဵၼ်းတီႈၽႂ်။ မိူဝ်ႈႁဵၼ်းမိူဝ်ႈၸဝ်ႈၶူးမႃးသွၼ်။ ဢဝ်ၵေႃႈဢၢၼ်ႇမႂ်ႇဢႃႈ။ ดักกับ ดักกับ ၼႃႇ ดักกับ ၼႆႉၼႃႇ။ ดัก ၶိုဝ်းဝႃႈ กับ ดัก ဢၼ်ၼၼ်ႉ တူဝ်ၼၼ်ႉ တူဝ်ၼၼ်ႉ กระดูก กระดูก သဵင်ယၢဝ်းၼႃႇ။ กระดูก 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 ဢေႃႈ กระดูก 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 သဵင်မိူၼ် กระดูก တူဝ်ၼၼ်ႉ กระดาน มะดัน ၼၼ်ႉလႄႈ มะดัน မႅၼ်ႈယဝ်ႉ มะดัน มะดัน တူဝ်ၼၼ်ႉ ဢၢၼ်ႇဝႃႈ တူဝ်ၼၼ်ႉ သႅၼ်ၶမ်းလၵ်းလပ်းထႅင်ႈ ၵမ်းလဵဝ် ၺႃးၵိၼ်ၼႃႇ သႅၼ်ၶမ်းလႆႈတႄႉ လၵ်းၵႂႃႇလပ်းပႅတ်ႈၶူးၼႆႉ ၵေႃႈၼႃႇ သႅၼ်ၶမ်း မႅၼ်ႈၼႃႇဝႆႉၼူၼ်း မႃးလၢတ်ႈဝႆႉၼၼ်ႉ သႅၼ်ၶမ်း ပိၵ်ႉၵႅမ်ႇမရႃႇဝႆႉၼၼ်ႉ ပိုတ်ႇလႄႈ ပိုတ်ႇၵႅမ်ႇမရႃႇ ၵမ်းလဵဝ် တေႃႇၵမ်းလဵဝ် ဢီႈသင် မႄႈလဵဝ်မၼ်းတူၺ်းယဝ်ႉ ၼၼ်ႉလႄႈ ဢၼ်ၼၼ်ႉၼၼ်ႉ တူဝ်ၼႆႉဢၢၼ်ႇဝႃႈၼႆ တူဝ်ၼႆႉဢၢၼ်ႇဝႃႈ သႅၼ်ၶမ်း တူဝ်ၼႆႉဢၢၼ်ႇဝႃႈၼႆ တူဝ်ၼၼ်ႉၼႃႇ ဢၢၼ်ႇဝႃႈၼႆ ผ้าดิบ ผ้าดิบ ၼႃႇ ผ้าดิบ ဢၼ်ၼၼ်ႉၵေႃႈ ผ้าดิบ တူဝ်ၼၼ်ႉ ၼႆႉ ဢၢၼ်ႇဝႃႈ ดูดาว ดูดาว ดีบุก ดีบุก กระบุง กระบุง กระบุงၵေႃႈ မႆႉဢဵၵ်ႇ ဢေႃႈ กระบุง กระบุงၵေႃႈ မႆႉထူဝ်း กระบุงၵေႃႈ မႆႉထူဝ်း မႆႉသဵင်လင်ၼႃႇ။ บอใบไม้ สระอุ งองู ၵေႃႈ ဢၢၼ်ႇဝႃႈ บุง บอใบไม้ บุง อุ งองู ဢၢၼ်ႇဝႃႈ บุง กระบุง ယဝ်ႉ กระบุง ဢဝ် ဢၢၼ်ႇမႂ်ႇလူး ဢၢၼ်ႇမႂ်ႇလူး။ กระบุง ၼၼ်ႉလႄႈ กระบุง တူဝ်ၼႆႉ บางที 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 တူဝ်ၼၼ်ႉ တူဝ်ၼၼ်ႉၼႃႇ။ ถือจาน ၼၼ်ႉၵေႃႈ တူဝ်ၼၼ်ႉ จับปู จับปู တူဝ်ၼၼ်ႉ ปู กระปุก ၼၼ်ႉၵေႃႈ ပႃႇတၢင်ႇ ပႃႇတၢင်ႇတႃႉ ၽႄႈယၢၵ်ႈပိၵ်ႇ ၼႆႉ ဢၼ်ၼႆႉ ပဵၼ်တူဝ်ယၢင်ႇၼႆ ၼၼ်ႉ တူဝ်ယၢင်ႇၼႆ တူဝ်ယၢင်ႇၼႆ ပႃႇတၢင်ႇတႃႉ ပိၵ်ႇ ဢၼ်ၼႆႉ ပဵၼ်တူဝ်တၢင်ႇၼႃႇ လႄႈၵေႃႈ တူဝ်တေႃႇတဵၵ်း တႅၼ်းယၢင်ႇ တႅၼ်းတႃႉ ၽႄႈယၢင်ႇၸႂ်ႈ ဢီႈသင် ႁႅင်ႈ ပုၵ်ႉ ปิดตู้ ၼၼ်ႉလႄႈ ปิดตู้ ปิด ปิดตู้ ၸႂ်ႈမႂ်ႇ တူဝ်ၼႆႉ တူဝ်ဢၢၼ်ႇဝႃႈၼႆႉ တူဝ်ၼၼ်ႉၼႃႇ ติดตาม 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 သဵင်ၶမ်းမၼ်းလႆလူးၼၼ်ႉ ဢမ်ႇလႆႈ ติดตาม ติดตาม ဢဝ်ဝႃႈၼႆၵေႃႈ ติดตาม ติดตาม ၼၼ်ႉလႄႈ มะตูม ตากผ้า ตากผ้า ဢၼ်ၼိုင်ႈၼႆႉၵေႃႈ မၼ်းတေ ผ้า ตากผ้า ตากผ้า ဢဝ် ผ้า กอไก่ สระอี บอใบไม้ ဢဝ် กีบ သဵင်ယၵ်းၼႃႇ กีบม้า ဢဝ်ဢၢၼ်ႇၼႂ်းၵၼ်လူး กีบม้า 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 ၼႆႉၼႆႉ ปิดฝา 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 ႁဝ်းသၢမ်ၵေႃႉတႄႉ ႁဝ်းသၢမ်ၵေႃႉတႄႉ ၵဵဝ်ႇၵၼ်ၵႃႈ ပေႃးပိူၼ်ႈမေႃတႄႉ ပိူၼ်ႈၵဵဝ်ႇ ပေႃးဝႃႈသၢမ်ၵေႃႉၼႆႉ ႁမ်ႉၵူႈလၢႆးၵေႃႈ ၶူဝ်ၵၼ်။ ၸဝ်ႈၶူး ဢဝ်ပႅတ်ႈႁႂ်ႈလူႉ ဢၼ်လူင်း ဢၼ်လႅင်း ၸိူဝ်းၼၼ်ႉၶႃႈ ၸိုင်ဝႃႈတႄႉမၼ်း ဢေႃႈၶႃႈ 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 ၸဝ်ႈၼၢင်းမႁႃႇတေႇဝီႇႁဝ်းၶႃႈ။ ဢဝ်လိူၼ်ဢၢၼ်ႇၼႃႈၶႃႈ လိူၼ်ဢၢၼ်ႇ။ ตัง ปัง กัน จาก ตาก ဢွၵ်ႇသဵင်ၼႆႉ ၼႂ်းၵူၼ်းလႄႈ ปาก ตัด ตัด ปัด ปัด จับ จับ ปัง กัน จาก ตาก ปาก ตัด บาง ปัด กับ บาง จาน ปาน จาม တၢမ်ႇ။ တၢႆႉ။ တၢႆႉ။ ပိုတ်ႇၵႅမ်ႇမရႃႇလေႃႇ လိူၼ်ႁၼ်ၼႃႈၼႆႉ မႃး မၼ်းလႆႈသဵင် ႁၼ်ၼႃႈၼႆႉ ႁဵတ်းၼၼ် ၼေႃႈ။ တၢႆႉ။ ၵမ်းပိူၼ်ႈဝႃႈ သဵင်ၽီတီႈလႂ်ၼၼ်ႉဢေႃႈၼႃႇၶႃႈ။ တၢႆႉ။ တၢဝ်ႉ။ တၢဝ်ႉ။ ၸၢၵ်ႇ။ ၸၢၵ်ႇ။ တၢၵ်ႇ။ တၢၵ်ႇ။ ပၢၵ်ႇ။ ပၢၵ်ႇ။ ၵၢပ်ႇ။ ပၢၵ်ႇ။ ဢိင်ႇ။ သင်ၶမ်းပိုတ်ႇၵႅမ်ႇမရႃႇ ပေႃးၵွင်ႈပိုတ်ႇၵွင်ႈပိၵ်ႉ သူၸိူင်ႉၼႆ ႁဵတ်းၼႆ ပေႃးမီးၵမ်းၼႆဝႃႈ မီးတေႃႇၵမ်း။ ဢိင်ႇ။ ၵိၼ်။ ၵိၼ်။ ပိၼ်ႈ။ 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 ၸိၵ်ႇ။ ၸိၵ်ႇ။ တိတ်း။ တိတ်း။ တိပ်ႇ။ ဝႃႈၼႃႇ။ ၸိၼ်ႈ။ ဢဝ်ဢၢၼ်ႇဝႆႉဝႆႉၵေႃႈလႆႈ။ တိၼ်ႈ။ ပိၵ်ႇ။ ဢိၵ်ႇ။ ၵိတ်ႇ။ ၵိပ်ႇ။ ပိပ်ႇ။ တိုင်ႉ။ တိုင်ႉ။ တိုၵ်ႇ။ တိုၵ်ႇ။ ၸိုၵ်ႇ။ ဢေႃႈ ၸိုတ်ႇ။ ၸိုတ်ႇ။ တုမ်ႈ။ တုမ်ႈ။ ၸုၵ်ႇ။ ၸုတ်ႇ။ ပုပ်ႇ။ ၸုင်ႈ။ ပုၼ်ႈ။ တုမ်ႈ။ ၸုပ်ႇ။ သႃႇဢၢတ်ႇ။ ဢၢၼ်ႇမႃး။ ၼၼ်ႉၵေႃႈ တၢၵ်ႇၵႃႈ။ တၢၵ်ႇယႃႈ။ တၢၵ်ႇယႃႈ။ တၢမ်း။ တၢမ်းႁႃ။ ၵၵ်ႉသႃႇ။ တူဝ်ၼႆႉဢၢၼ်ႇဝႃႈၼႆ သင်ၶမ်း။ ၸိုတ်ႇ။ ႁႃး။ ၸိုတ်ႇ။ ယႃႈၸိုတ်ႇ။ ဢဝ်လိူၼ်ဢၢၼ်ႇမႃးလူး။ ယႃႈၸိုတ်ႇ။ ၵႃႇၸၢတ်ႈ။ ၵႃႇၸၢတ်ႈ ၶႃႈ။ တၼ်ၸုၵ်ႉၼႆႉၶႃႈ။ ၸိပ်းၽႃႉ ၵိၼ်ယႃႈ ႁႃၵိၼ် တိၼ်လီ တိုၵ်ႉတိုၵ်ႉ တၢၵ်ႇၵၢပ်ႇ ၵႃႇတုၵ်ႉ ၵႃႇတၢၼ်ႇ မႃႇတၢၼ်ႇ ၽႃႉတိပ်ႇ တူႇတၢဝ်ႇ တီႈပုၵ်ႇ ၵႃႇပုင်ႇ ပၢင်ထီႇ ထိုဝ်ၸၢၼ်ႈ ၸၢပ်ႇပူႇ ၵႃႇပုၵ်ႇ ပိတ်ႉတု တိတ်းတၢမ်း မႃႇတုမ်ႇ တုမ်ႇ တၢၵ်ႇၽႃႉ ၵိပ်ႇမႃႉ ပိတ်ႉၽႃႉ။ မႃး လႆႈႁိုဝ် ၸွင်ႇလႆႈ သင်ၶမ်း။ ဢဝ်လႄႈ။